မိူၼ်သၢႆၼႅင်ႈတၢင်းႁၵ်ႉ ထုၵ်ႇတတ်းၶၢတ်ႇသေ လွင်ႈတၢင်းႁၵ်ႉၼႆႉၵေႃႈ ၸင်ႇလႆႈသုတ်းသဵင်ႈလူၺ်ႈလိူတ်ႈ။ ၵွပ်ႈပိူဝ်ႈၸိူင်ႉၼၼ် သဵၼ်ႈတၢင်းတၢင်းႁၵ်ႉ ၸဝ်ႈယိင်း ၼၢင်းဢူဝ်ႉ ၶုၼ်လူး လႄႈတင်းၶုၼ်လၢင်းၼႆႉ တေသုတ်းသဵင်ႈလူၺ်ႈၸိူင်ႉႁိုဝ်၊ သၢႆၼႅင်ႈၼမ်ႉယၢတ်ႇပၢၼ်ဢွၼ်ႇ တီႈၼိူဝ်မိူင်းၽီၼၼ်ႉ တေပဵၼ်ၸိူင်ႉႁိုဝ်ၼႆၼၼ်ႉ ႁဝ်းမႃးႁပ်ႉထွမ်ႇၸွမ်းၵၼ် တီႈၼႂ်းဢပုမ်ႇ ၸဝ်ႈၸၢႆးၶူလူး လႄႈ ၸဝ်ႈယိင်းဢူဝ်ႉ။ မိူဝ်ႈၼၢၼ်းသႅၼ်ၼၢၼ်းမႃးယဝ်ႉၼၼ်ႉ ၸင်ႇလႆႈမီးမိူင်းၼိုင်ႈ ႁွင်ႉၸိုဝ်ႈဝႃႈ မိူင်းၵႃႇယၼၶွၼ်း ပဵၼ်ဝၢၼ်ႈမိူင်းဢၼ်ၵတ်းယဵၼ် ယူႇမူၼ်ႈသိူဝ်းၸႂ်။ လႅၼ်လိၼ်ဝၢၼ်ႈမိူင်း တေတိတ်းၸပ်းၵၼ်တင်းဝၢၼ်ႈမိူင်း တီႈဢၼ်မီးၸိုဝ်ႈဝႃႈ မိူင်းၵႃႇသီ။ သွင်ဝၢၼ်ႈမိူင်းၼႆႉ တေပဵၼ်မိူင်းပီႈမိူင်းၼွင်ႉၵၼ် သူႇၸႂ်ႁႃၵၼ်လႄႈ ၸွႆႈထႅမ်ၵၼ်တႃႇသေႇ။ လႄႈမီးၸဝ်ႈၼၢင်းၸၼ်ႇထႃႇ ပဵၼ်ၸဝ်ႈၼၢင်းဝၢၼ်ႈမိူင်းၵႃႇသီ လႄႈ ၸဝ်ႈၼၢင်းမေႇသီႇၽိမ်းၽႃး ၸဝ်ႈၼၢင်းမေႇသီႇဝၢၼ်ႈမိူင်းၵႃႇယၼၶွၼ်း။ ၸဝ်ႈၼၢင်းမေႇသီႇတင်းသွင်မိူင်း တေသူႇၸႂ်ႁႃၵၼ်ယူႇတႃႇသေႇ။ ၵွပ်ႈပိူဝ်ႈလွင်ႈၸမ်ၸႂ် တီႈၼႂ်းၵၢင်ၵႄႈဢွၼ်ႇၶႃတင်းသွင်သေ ၸင်ႇလႆႈပၼ်ၵႂၢမ်းမၼ်ႈၵၼ်ဝႃႈ ပေႃးဝၼ်းၼိုင်ႈမႃး ၶႃမီးလုၵ်ႈၸၢႆးလႄႈတင်းလုၵ်ႈသၢဝ် တေဢဝ်ပဵၼ်ၵူပ်ႉၵူႈၵၼ်ၼႆသေ တႄႇဝၼ်းမိူဝ်ႈၼႆႉၵွၼ်ႇ ဢၼ်ပဵၼ်ၸဝ်ႈၼၢင်းၸၼ်ႇထႃႇၵေႃႈ ၸင်ႇလႆႈမႃးလႄႇၸဝ်ႈၼၢင်းၽိမ်းၽႃး တီႈၼႂ်းသူၼ်။ လႄႈၼႂ်းဝၼ်းမိူဝ်ႈၼၼ်ႉၵေႃႈ မႅၼ်ႈၽွင်းမိူဝ်ႈဢၼ်ၸဝ်ႈၼၢင်းၸၼ်ႇထႃႇ ၵႂႃႇထူပ်းႁၼ်မၢၵ်ႇၸွၵ်း တီႈၼႂ်းသူၼ်ဝၢၼ်ႈမိူင်းၵႃႇသီ။ လႄႈဢၼ်ပဵၼ်ၸဝ်ႈၼၢင်းၸၼ်ႇထႃႇၵေႃႈ ၸင်ႇလၢတ်ႈဝႃႈ တေယွၼ်းၵိၼ်မၢၵ်ႇၸွၵ်း။ ၵူၺ်းၵႃႈ ၼႂ်းၶၢဝ်းယၢမ်းၼၼ်ႉ ဢၼ်ပဵၼ်ၸဝ်ႈၼၢင်းၽိမ်းၽႃးၵေႃႈ သမ်ႉတွပ်ႇလၢတ်ႈဝႃႈ ၵိၼ်ဢမ်ႇလႆႈၼႆသေ ၵမ်းၼၼ်ႉၵေႃႈ ၸင်ႇႁဵတ်းႁႂ်ႈဢၼ်ပဵၼ်ၸဝ်ႈၼၢင်းၸၼ်ႇထႃႇၼႆႉ ၸႂ်လမ် လၢတ်ႈဝႃႈ တႆးၵေႃႉမၼ်းၼႆႉ ပဵၼ်ၵူၼ်းၶီႈထီႇၼႆသေ ၽႅတ်းႁူဝ်မၼ်းယဝ်ႉ ပွၵ်ႈမိူဝ်းၶိုၼ်းတီႈဝၢၼ်ႈမိူင်းၵႃႇယၼၶွၼ်းၵမ်းလဵဝ်။ လႄႈၽၢႆႇတၢင်းၸဝ်ႈၼၢင်းၽိမ်းၽႃးၵေႃႈ ဢမ်ႇလႆႈသႂ်ႇၸႂ်သင်ၵႃႈႁိုဝ် ဢမ်ႇဝူၼ်ႉဝႃႈ တႆးၵေႃႉတေဢဝ်သႂ်ႇၸႂ်သႂ်ႇၶေႃး လႄႈဢမ်ႇလႆႈသူၼ်ၸႂ်သင် ပွႆႇႁႂ်ႈပူၼ်ႉၵႂႃႇၸွမ်းၶၢဝ်းယၢမ်း။ တေႃႇထိုင်မိူဝ်ႈဢၼ်ၸဝ်ႈၼၢင်းမေႇသီႇတင်းသွင် ၵိူတ်ႇလုၵ်ႈဢွၵ်ႇမႃး လႄႈဢၼ်ပဵၼ်ၸဝ်ႈၼၢင်းၽိမ်းၽႃးၵေႃႈ လႆႈၵိူတ်ႇဢွၵ်ႇမႃးပဵၼ်လုၵ်ႈၸၢႆးသေ လႄႈဢၼ်ပဵၼ်ၸဝ်ႈၼၢင်းၽိမ်းၽႃးၼႆႉၵေႃႈ တူၺ်းထိုင်လုမ်းလႃးလုၵ်ႈမၼ်း တေႃႇထိုင်သမ်ႉပေႃးၵေႃႉယႂ်ႇ ၵွပ်ႈပိူဝ်ႈၸဝ်ႈၼၢင်းၸၼ်ႇထႃႇ ဢမ်ႇတွၼ်ႉမႃးလႄႇၸႂ်း။ လႄႈဢၼ်ပဵၼ်ၸဝ်ႈၸၢႆးဢွၼ်ႇၵေႃႉၼႆႉၵေႃႈ မီးၸိုဝ်ႈဝႃႈ ၸဝ်ႈၸၢႆးၶူလူးၼႆသေ ၸဝ်ႈၼၢင်းၽိမ်းၽႃး ၵႆႉၵႆႉလၢတ်ႈၼႄလုၵ်ႈမၼ်းတႃႇသေႇဝႃႈ လုၵ်ႈမၼ်းမီးၵူပ်ႉၵူႈယဝ်ႉ ပဵၼ်လုၵ်ႈၸဝ်ႈၼိူဝ်ႁူဝ်ဝၢၼ်ႈမိူင်းၵႃႇယၼၶွၼ်း။ ၵူၺ်းၵႃႈ ၽၢႆႇတၢင်းၸဝ်ႈၼၢင်းၸၼ်ႇထႃႇတႄႉ ဢမ်ႇတွၼ်ႉလၢတ်ႈၼႄလုၵ်ႈမၼ်းဝႃႈ လုၵ်ႈမၼ်းမီးၵူႈမၼ်ႈမၢႆယူႇယဝ်ႉသေ လႄႈလဵင်ႉလူလုၵ်ႈမၼ်း တေႃႇထိုင်လုၵ်ႈမၼ်းသမ်ႉပေႃးၵေႃႉယႂ်ႇ ပဵၼ်သၢဝ်တဵမ်တူဝ် လႄႈမီးၸိုဝ်ႈဝႃႈ ၼၢင်းဢူဝ်ႉၼႆသေ လႄႈဢၼ်ပဵၼ်ၼၢင်းဢူဝ်ႉၼႆႉၵေႃႈ ပဵၼ်ၸဝ်ႈၼၢင်းဢၼ်ႁၢင်ႈလီတႄႉတႄႉ ထိုင်တီႈဢၼ်ပဵၼ်ၶုၼ်မိူင်း လႄႈၸဝ်ႈၸၢႆးတၢင်ႇဝၢၼ်ႈတၢင်ႇမိူင်း ဢွၼ်ၵၼ်မႃးတွင်ႈထၢမ်။ ၵူၺ်းၵႃႈ ဢၼ်ပဵၼ်ၸဝ်ႈယိင်းၼၢင်းဢူဝ်ႉၼႆႉ ဢမ်ႇတွၼ်ႉသူၼ်ၸႂ်ၵူၼ်းၸၢႆးၵေႃႉလႂ်။ လႄႈမီးယူႇဝၼ်းၼိုင်ႈ ဢၼ်မီးၸိုဝ်ႈဝႃႈ ၶုၼ်လၢင်း။ ၶုၼ်လၢင်းၼႆႉ ပဵၼ်သထေးဢၼ်မၢၵ်ႈမီးတႄႉတႄႉ လႄႈပဵၼ်ၵူၼ်းၶႅၼ်ႇၽၢႆႇလွင်ႈတေႃႇသူႈ။ လႄႈဢၼ်ပဵၼ်ၸဝ်ႈၼိူဝ်ႁူဝ် လႄႈတင်းၸဝ်ႈၼၢင်းမေႇသီႇ ဝၢၼ်ႈမိူင်းၵႃႇယၼၶွၼ်းၵေႃႈ လႆႈၸႂ်ၵျိူၵ်ႈၶုၼ်လၢင်းၼႃႇ ၵွပ်ႈပိူဝ်ႈၶုၼ်လၢင်းၼႆႉ ပဵၼ်ၵူၼ်းဢၼ်သထေး။ ၵူၺ်းၵႃႈ ၽၢႆႇတၢင်းၼၢင်းဢူဝ်ႉတႄႉ ဢမ်ႇသူၼ်ၸႂ်ၼိူဝ်ၶုၼ်လၢင်း သမ်ႉပၢႆၸၢၼ်ႈၸင်းလူးၵွၼ်ႇ ၵွပ်ႈပိူဝ်ႈမီးၶၢဝ်ႇလိုဝ်းႁူင်ဝႃႈ ၶုၼ်လၢင်းၼႆႉ ၵျိူၵ်ႈပေႉၵိၼ်ၵူၼ်းပႃႇထိူၼ်ႇ။ ၵူၺ်းၵႃႈဝႃႈ ဢမ်ႇမီးၽႂ်သူၼ်ၸႂ်ၼိူဝ်လွင်ႈတၢင်းႁၼ်ထိုင်ၶွင်ၼၢင်းဢူဝ်ႉ။ လႄႈၽၢႆႇတၢင်းၸဝ်ႈၼၢင်းၸၼ်ႇထႃႇၵေႃႈ သမ်ႉပၢႆၽွမ်ႉယုၵ်ႉဢဝ်ၼၢင်းဢူဝ်ႉၼႆႉ ပၼ်ၶုၼ်လၢင်း လႄႈႁႂ်ႈၶုၼ်လၢင်းၼႆႉ ႁႅၼ်းဢဝ်ၶူဝ်းငိုၼ်းၶူဝ်းၶမ်း မႃးတွင်ႈထၢမ်ၼၢင်းဢူဝ်ႉၼႆသေ လႄႈဝၢႆးၼၼ်ႉၵေႃႈ ဢၼ်ပဵၼ်ၸဝ်ႈၸၢႆးၶူလူးၵေႃႈ ၸင်ႇလႆႈဢွၵ်ႇၸႂ်ၶႂ်ႈထူပ်းႁၼ်ၵူႈမၼ်ႈမၢႆမၼ်းမႃး ၸဵမ်မိူဝ်ႈလဵၵ်ႉၼၼ်ႉသေ မႃးယွၼ်းထူပ်းတူဝ်ၼၢင်းဢူဝ်ႉ။ တႅၵ်ႈသမ်ႉဝႃႈ ၸဝ်ႈၼၢင်းၸၼ်ႇထႃႇၼႆႉ ဢမ်ႇၶႂ်ႈႁႂ်ႈမၼ်းမႃးပဵၼ်လုၵ်ႈၶူၺ်သေတႃႉၵေႃႈ ၸင်ႇလႆႈႁႂ်ႈလုၵ်ႈသၢဝ်မၼ်း ဢွၵ်ႇမႃးၼႄတူဝ် ၸွမ်းၼင်ႇၾိင်ႈငႄႈၾိင်ႈထုင်း။ လႄႈမိူဝ်ႈၽွင်းဢၼ်ၼၢင်းဢူဝ်ႉ လႆႈမႃးႁၼ်ၶူလူး ၵွပ်ႈပိူဝ်ႈပဵၼ်ၼမ်ႉယၢတ်ႇပၢၼ်ဢွၼ်ၵၼ်မႃးယဝ်ႉလႄႈ ၸင်ႇလႆႈႁၵ်ႉမႅၼ်ႈၼိူဝ်ၵၼ်ၵႂႃႇၵမ်းလဵဝ်။ လႄႈၽၢႆႇတၢင်းၸဝ်ႈၸၢႆးၶူလူးၵေႃႈ မိူဝ်ႈၽွင်းႁၼ်ၸဝ်ႈၼၢင်းဢူဝ်ႉယဝ်ႉၵေႃႈ ႁၵ်ႉမႅၼ်ႈႁႅင်းလိူဝ်ၸႂ် လႄႈၸင်ႇၼႅတ်ႈပွၵ်ႈမိူဝ်းတီႈဝၢၼ်ႈမိူင်း လႄႈတေယွၼ်းႁႂ်ႈၸဝ်ႈပေႃႈၼႆႉ မႃးယွၼ်းဢဝ်ၼၢင်းဢူဝ်ႉၵမ်းလဵဝ်။ ၽၢႆႇဝၢၼ်ႈမိူင်းၵႃႇယၼၶွၼ်း ဢၼ်ပဵၼ်ၼၢင်းဢူဝ်ႉၵေႃႈ ၸူမ်းသိူဝ်းၸႂ်ပႂ်ႉထႃႈယူႇ။ ၵူၺ်းၵႃႈ ဢၼ်ပဵၼ်ၸဝ်ႈၼိူဝ်ႁူဝ် လႄႈတင်းၸဝ်ႈၼၢင်းမေႇသီႇ တႅၵ်ႈသမ်ႉဝႃႈ ဢမ်ႇလႆႈႁၢမ်ႈသီးဝႃႈ တေဢမ်ႇပၼ်မႃးတွင်ႈထၢမ်။ ၵူၺ်းၵႃႈ ၼႂ်းၸႂ်ၵေႃႈ ဢမ်ႇမီးဝႃႈတေယုၵ်ႉဢဝ်ၼၢင်းဢူဝ်ႉၼႆႉ ဢၢပ်ႈပၼ်ၶူလူးၼႆသေ ၵမ်းၼၼ်ႉၵေႃႈ ဢၼ်ပဵၼ်ၼၢင်းဢူဝ်ႉၵေႃႈ ၸင်ႇလႆႈတုၵ်းယွၼ်းႁႂ်ႈၶုၼ်ပေႃႈၶုၼ်မႄႈၶဝ် ႁဵတ်းၽိင်ႈငႄႈၸွမ်းၼင်ႇၽိင်ႈငႄႈၽိင်ႈထုင်း ႁႂ်ႈႁၢင်ႈႁႅၼ်းၶဵင်ႇၽီသေ တိူင်ႇၵၢဝ်ႇထိုင်ၸဝ်ႈၽယႃးထႅၼ် ထၢမ်ဝႃႈ ဢၼ်ပဵၼ်ၸဝ်ႈၸၢႆးၶူရူး လႄႈတင်းၼၢင်းဢူဝ်ႉၼႆႉ ၸွင်ႇပဵၼ်ၼမ်ႉယၢတ်ႇပၢၼ်ဢွၼ်ၵၼ်တႄႉယူႇႁိုဝ်ၼၼ်ႉ လႄႈဢၼ်ပဵၼ်မႄႈမေႃၽီ တီႈၼႂ်းဝၢၼ်ႈမိူင်းၵေႃႈ ၸင်ႇလႆႈမႃးႁၢင်ႈႁႅၼ်းတၢင်းလူသေ တိူင်ႇၵၢဝ်ႇထိုင်ၸဝ်ႈၽယႃးထႅၼ်။ လႄႈမိူဝ်ႈယၢမ်းၼင်ႇၼၼ် မိူဝ်ႈၽွင်းဢၼ်ၸဝ်ႈၽယႃးထႅၼ် လႆႈႁူႉထိုင်ယဝ်ႉၵေႃႈ ၸင်ႇၼႅတ်ႈဢွၵ်ႇၶၢဝ်းတၢင်းၵႂႃႇတီႈမိူင်းၽီသေ ၵႂႃႇတူၺ်းသၢႆၸိူၵ်ႈ ၼမ်ႉယၢတ်ႇပၢၼ်ဢွၼ် ၼၢင်းဢူဝ်ႉလႄႈတင်းၶူရူး။ ၵူၺ်းၵႃႈဝႃႈ ၶႃတင်းသွင်ၵေႃႈ မီးၼမ်ႉယၢတ်ႇပၢၼ်ဢွၼ်ၵၼ်ယူႇသေတႃႉ ၵူၺ်းၵႃႈ တေဢမ်ႇလႆႈယူႇႁူမ်ႈၵၼ် ၵွပ်ႈပိူဝ်ႈပၢႆၶိူဝ်း ၼမ်ႉယၢတ်ႇပၢၼ်ဢွၼ်ၶႃတင်းသွင်ၼၼ်ႉ ႁၢင်ႇၵႆၵၼ် ၶႃတင်းသွင် တေလႆႈတၢႆၽၢတ်ႇၵၼ်ၼႆယူႇယဝ်ႉ။ လႄႈမိူဝ်ႈယၢမ်းၼင်ႇၼၼ် မိူဝ်ႈဢၼ်ၸဝ်ႈၽယႃးထႅၼ် လၢတ်ႈၸိူင်ႉၼၼ်ယဝ်ႉၵေႃႈ ဢၼ်ပဵၼ်မႄႈမေႃၽီၵေႃႈ ၸင်ႇလၢတ်ႈၼႄၵူၼ်းတင်းၼမ် လႄႈဢၼ်ပဵၼ်ၼၢင်းဢူဝ်ႉၵေႃႈ ၸင်ႇလႆႈၸူမ်းသိူဝ်းၸႂ် မိူဝ်ႈလႆႈႁူႉဝႃႈ ၶႃတင်းသွင်ၼႆႉ ပဵၼ်ၵူႈပၢၼ်ဢွၼ်ၵၼ်မႃး။ လႄႈၽၢႆႇတၢင်းၸဝ်ႈၼိူဝ်ႁူဝ် လႄႈတင်းၸဝ်ႈၼၢင်းမႄႇသီႇ ဝၢၼ်ႈမိူင်းၵႃႇယၼၶွၼ်းၵေႃႈ ဢမ်ႇၸၢင်ႈႁၢမ်ႈသီးသင် ၵႃႈလႆႈယွမ်းႁႂ်ႈဢၼ်ပဵၼ်ၶူရူးၼႆႉ ႁၢင်ႈႁႅၼ်း မႃးတွင်ႈထၢမ်ဢဝ်ၼၢင်းဢူဝ်ႉၼႆသေ ၽၢႆႇတၢင်းၼၢင်းဢူဝ်ႉၵေႃႈ ၸူမ်းသိူဝ်းၸႂ်သေ မုင်ႈမွင်းပႂ်ႉယူႇ ၶိုၼ်းၶိုၼ်းဝၼ်းဝၼ်း လူၺ်ႈတီႈမၼ်းဢမ်ႇႁူႉဝႃႈ ဢၼ်ပဵၼ်လေႃႉၶူဝ်းငိုၼ်းၶူဝ်းၶမ်းၶွင်ၶူရူးၼၼ်ႉ ဢမ်ႇၸၢင်ႈမႃးထိုင် ၵွပ်ႈပိူဝ်ႈၼၢင်းၸၼ်ႇထႃႇၼႆႉ သူင်ႇၵူၼ်းၵႂႃႇႁႄႉၼႃႈတၢင်းဝႆႉသေ ဢမ်ႇႁႂ်ႈမႃးထိုင်သေပွၵ်ႈ။ လႄႈၽၢႆႇတၢင်းၼၢင်းဢူဝ်ႉၵေႃႈ ငဝ်သေပႂ်ႉၸဝ်ႈၸၢႆးၶူရူးယူႇၵေႃႈ ဢမ်ႇႁၼ်။ လႄႈၵမ်းၼၼ်ႉ ဢၼ်ပဵၼ်ၼၢင်းဢူဝ်ႉၵေႃႈ ၸင်ႇလၢတ်ႈၼၢင်းၸႂ်ႉမၼ်း ႁႂ်ႈႁွင်ႉဢဝ်ၶူရူးၼႆႉ မႃးထူပ်းၵၼ်ၼႂ်းသူၼ်မွၵ်ႇ ၶၢဝ်းယၢမ်းၵၢင်ၶိုၼ်း။ လႄႈၶႃတင်းသွင်ၵေႃႈ ၸင်ႇလႆႈသူင်ႇသင်ႇၵၼ်သေ လၢတ်ႈတေႃႇၵၼ်ၼႂ်းၶမ်ႈၶိုၼ်းၼၼ်ႉ။ လႄႈမိူဝ်ႈဢၼ်ၶႃတင်းသွင် လၢတ်ႈတေႃႇၵၼ်ယဝ်ႉယဝ်ႉၵေႃႈ ဢၼ်ပဵၼ်ၼၢင်းဢူဝ်ႉၵေႃႈ ၸင်ႇလႆႈၶိုၼ်ႈမိူဝ်းၼွၼ်း။ ၵူၺ်းၵႃႈ ဢၼ်ပဵၼ်ၸဝ်ႈၼၢင်းၸၼ်ႇတႃႇ လႆႈႁူႉၵေႃႈ ၸင်ႇလႆႈၸဵပ်းၸႂ်ၼႃႇသေ ၸင်ႇလႆႈၶဝ်ႈမႃးသင်ႇသွၼ်လုၵ်ႈသၢဝ်မၼ်း။ မၼ်းလၢတ်ႈဝႃႈ လုၵ်ႈသၢဝ်မၼ်းၼႆႉ ထုၵ်ႇယုၵ်ႉပၼ်ၶုၼ်လၢင်းၵႂႃႇယဝ်ႉ လႄႈသမ်ႉပၢႆလၵ်ႉလဵၼ်ႈၸူႉထႅင်ႈလူးၵွၼ်ႇၼႆသေ လႃႇပၼ်တီႈလုၵ်ႈသၢဝ်မၼ်း။ မၼ်းလၢတ်ႈဝႃႈ ၶႂ်ႈႁႂ်ႈဝၢၼ်ႈမိူင်းၵႃႇသီႇၼႆႉ လုၵ်ႉပဵၼ်ၽဝ်ႇႁႃႉၼႆသေ ၵမ်းၼၼ်ႉ မိူဝ်ႈၽွင်းဢၼ်ၸဝ်ႈၼၢင်းဢူဝ်ႉ လႆႈငိၼ်းၸိူင်ႉၼင်ႇၼၼ်ယဝ်ႉၵေႃႈ ပဵၼ်ၸႂ်ဢမ်ႇလီ ၵူဝ်ဝႃႈၽေးၶဵၼ်လႆႈတူၵ်းမႃး ယွၼ်ႉပိူဝ်ႈတူဝ်ၸဝ်ႈၵဝ်ႇ။ လႄႈၵမ်းၼၼ်ႉၵေႃႈ ဢၼ်ပဵၼ်ၼၢင်းဢူဝ်ႉၼႆႉၵေႃႈ ဢမ်ႇယွမ်း ပိူဝ်ႈတႃႇတေတႄႇပွႆးပၢင်ၶႅၵ်ႇၸွမ်းၶုၼ်လၢင်း လႄႈၸင်ႇလႆႈတႅပ်းတတ်းသဵၼ်ႈၸႂ် တႅမ်ႈလိၵ်ႈသူင်ႇသင်ႇထိုင် ၵူၼ်းၵေႃႉႁၵ်ႉလႄႈ ၸဵမ်ပေႃႈတင်းမႄႈယဝ်ႉ ပႆၶဝ်ႈၵႂႃႇတီႈၼႂ်းသူၼ်မွၵ်ႇၵေႃႉလဵဝ် ၽွင်းယၢမ်းၵၢင်ၶမ်ႈၵၢင်ၶိုၼ်းလိုၵ်ႉ လႄႈၸင်ႇလႆႈၵႂႃႇသုတ်းသဵင်ႈလူမ်း ထူၺ်ႈၸႂ်တူဝ်ၸဝ်ႈၵဝ်ႇႁင်းၵူၺ်းသေ မိူဝ်ႈဢၼ်ၸဝ်ႈၼိူဝ်ႁူဝ်လႄႈတင်းၸဝ်ႈၼၢင်းမႄႇသီႇ လႆႈမႃးႁၼ်ယဝ်ႉၵေႃႈ ၸင်ႇလႆႈဢွၼ်ၵၼ်တိူဝ်ႉၸႂ်ႁွင်ႉႁႆႈသေ ၶီငဝ်မွင်ၸႂ်ၸွမ်း။ ၵမ်းၼၼ်ႉ ၽၢႆႇတၢင်းၶုၼ်လၢင်းၵေႃႈ ၸင်ႇလႆႈႁၢင်ႈႁႅၼ်းဢဝ်ၶူဝ်းငိုၼ်းၶူဝ်းၶမ်းသေ ပိူဝ်ႈတႃႇတေမႃးတွင်ႈထၢမ်ဢဝ်ၼၢင်းဢူဝ်ႉ။ ၵူၺ်းၵႃႈဝႃႈ လႆႈမႃးႁူႉဝႃႈ ၵူၼ်းၵေႃႉႁၵ်ႉၼၼ်ႉ လႆႈသဵင်ႈသၢႆၸႂ်ၵႂႃႇယဝ်ႉသေ ၸင်ႇႁဵတ်းႁႂ်ႈၶုၼ်လၢင်းလႆႈလူမ်ႉၵူမ်ႈၵႂႃႇၵမ်းလဵဝ် လႄႈ ၸင်ႇလႆႈႁၼ်ႁၢင်ႈၵူၼ်းၵေႃႉဢၼ်မၼ်းႁၵ်ႉ တီႈၼႂ်းသၢႆတႃမၼ်းၼၼ်ႉသေ ဢၢၼ်းၵၢၼ်းၶဝ်ႈၵႂႃႇႁႃယူႇတိၵ်းတိၵ်း။ လႄႈၵမ်းၼၼ်ႉၵေႃႈ ၸင်ႇႁဵတ်းႁႂ်ႈလိၼ်မိူင်းလႆႈငၢၵ်ႈဢွၵ်ႇမႃးသေ လုတ်ႇဢဝ်ဢၼ်ပဵၼ်ၶုၼ်လၢင်းၼႆႉ လႆႈၸူမ်လူင်းၵႂႃႇတီႈၼႂ်းလိၼ် ၽၢႆႇၼႃႈၽၢႆႇတႃၵူၼ်းတင်းၼမ်ယူႇယဝ်ႉ။ လႄႈၽၢႆႇတၢင်းဝၢၼ်ႈမိူင်းၵႃႇသီႇ မိူဝ်ႈလႆႈႁူႉဝႃႈၼၢင်းဢူဝ်ႉတၢႆၵႂႃႇယဝ်ႉၼၼ်ႉၵေႃႈ ဢၼ်ပဵၼ်ၸဝ်ႈၸၢႆးၶူလူးၵေႃႈ တိူဝ်ႉၸႂ်သမ်ႉပေႃးၶႂ်ႈယွင်ႇ လႄႈၵွပ်ႈပိူဝ်ႈလွင်ႈၼႆႉသေ ၸင်ႇႁဵတ်းႁႂ်ႈၽီတၢႆႁူင် လႆႈမႃးၶဝ်ႈတူဝ်ၸဝ်ႈၸၢႆးၶူလူးသေ မိူၼ်ၵူၼ်းယွင်ႇလီလီယဝ်ႉ ယိပ်းလၢပ်ႇမၼ်းၸဝ်ႈ လႅၼ်ႈၵႂႃႇလႅၼ်ႈမႃးယူႇတီႈၼႂ်းမိူင်းၶဝ် ႁဵတ်းၸိူင်ႉၼၼ်ယူႇတိၵ်းတိၵ်း။ လႄႈထိုင်မႃးဝၼ်းၼိုင်ႈ ၸဝ်ႈၸၢႆးၶူလူးၵေႃႈ ၸင်ႇလႆႈသုတ်းသဵင်ႈသၢႆၸႂ်တူဝ်ၸဝ်ႈၵဝ်ႇ လူၺ်ႈမိတ်ႈမၼ်းသေ ပဵၼ်ပေႃႈလႄႈမႄႈၵေႃႈ ယိၼ်းတိူဝ်ႉၸႂ်မွင်ၸႂ်ၸွမ်း။ လႄႈတီႈၼႂ်းၵၢင်ၵႄႈတင်းသွင်မိူင်းၵေႃႈ ၶိုၼ်းမႃးမိုတ်ႈၵိုဝ်းၸမ်ၸႂ်ၵၼ် လူၺ်ႈဢမ်ႇမီးလွင်ႈၸဵပ်းၸႂ်တေႃႇၼိူဝ်ၵၼ်သင်ၵၼ်ထႅင်ႈ။ လႄႈဢၼ်ပဵၼ်ၸဝ်ႈၼၢင်းမႄႇသီႇတင်းသွင်ၵေႃႈ ၸင်ႇလႆႈဢဝ်တူဝ်လုၵ်ႈၶႃတင်းသွင် မႃးၽဝ်ႁိမ်းၵၼ်သေ ဝူၼ်ႉဝႃႈၶႃတင်းသွင် တေလႆႈၵႂႃႇထူပ်းၵၼ်တီႈၼိူဝ်မိူင်းၽီ လႄႈၸင်ႇႁဵတ်းပၼ်ၸေႇတီႇတီႈမၢႆတွင်း တၢင်းႁၵ်ႉၶႃတင်းသွင်ၵေႃႈ ပဵၼ်တၢင်းႁၵ်ႉဢၼ်ယိုင်ႈယႂ်ႇ။ လႄႈ တီႈၼႂ်းၵႄႈၵၢင်သွင်မိူင်းၼႆႉၵေႃႈ ၸင်ႇလႆႈမီးမွၵ်ႇဢၼ်ႁၢင်ႈလီ ၵီႈၶၢဝ် ၸွမ်းယိူဝ်ႈယႃႈၼၼ်ႉ ပဵၼ်မွၵ်ႇသီၶၢဝ်လႄႈသီၵမ်ႇ ပိူၼ်ႈႁွင်ႉၵၼ်ဝႃႈ မွၵ်ႇၼၢင်းဢူဝ်ႉ လႄႈ မွၵ်ႇၶူလူး ယူႇႁိမ်းၵူႈၵၼ်ယူႇတႃႇသေႇ တေႃႇထိုင်ဝၼ်းမိူဝ်ႈၼႆႉၼႆယူႇယဝ်ႉ။ လႄႈၼႆႉၵေႃႈပဵၼ်ဢပုမ်ႇႁၵ်ႉ ၶူလူး လႄႈ ၼၢင်းဢူဝ်ႉ ဢၼ်ၶႃႈလႆႈဢဝ်မႃးပိၼ်ႇၶႆႈၼႄ တႆးၵေႃႉၶဝ် ၼႂ်းဝၼ်းမိူဝ်ႈၼႆႉၶႃႈဢေႃႈ။ သင်ၸိူင်ႉၶႃႈၶႆႈၵႂႃႇလႄႈ မီးတီႈၽိတ်းတီႈပိူင်ႈလႄႈ မီးတီႈတူၵ်းႁူင်ႈတူၵ်းႁၢႆၵႂႃႇၼႆၵေႃႈ ၶႅၼ်းတေႃႈဝၢင်းၶႂၢင်းပၼ်ၶႃႈယႂ်ႇၼမ်သေၵမ်း။ လိုၼ်းသုတ်း ယႃႇလိုမ်းတဵၵ်းလၢႆႉ တဵၵ်းသျႄး လႄႈ တိတ်းတၢမ်းဝႆႉပၼ် ၶွင်ႉၾဵတ်ႉ လႄႈ ၶွင်ႉယူႇထုပ်ႉၶႃႈယႂ်ႇၼမ်သေၵမ်းၶႃႈ။ ၼင်ႇႁိုဝ်တေပဵၼ်ႁႅင်းၸႂ်ၶႃႈ သိုပ်ႇပိၼ်ႇၶႆႈဢပုမ်ႇမႃးၼၼ်ႉၶႃႈဢေႃႈ။ မႂ်ႇသုင်ၶႃႈ။